မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ တႆးၵေႃႉတႆးသေႈ ၼႂ်းႁွင်ႈယူႇထုပ်ႉ ၶႃႈၸၢႆးၶိူဝ်း ၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်း ၶႃႈၸၢႆးၶိူဝ်း ထႅင်ႈယဝ်ႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေဢွၼ်ဢဝ် တႆးၵေႃႉတႆးသေႈႁဝ်းၶဝ် မႃးႁဵတ်းၽၵ်းသူမ်ႈၼမ်ႉၼႆႉၶႃႈၼေႃႈ။ ၽၵ်းသူမ်ႈၼမ်ႉၼႆႉ ၶႃႈႁဵတ်းလူင်းၵႂႃႇယဝ်ႉ ၶလိပ်ႉၼိုင်ႈယဝ်ႉၼႆႉၶႃႈၼေႃႈ။ တႄႇဝႃႈ မၼ်းတေၶၢတ်ႇ မၢင်တွၼ်ႈၼႆႉၶႃႈၼေႃႈ။ ၶႃႈဢမ်ႇလႆႈထၢႆႇဝႆႉၵူႈတွၼ်ႈၼႆႉၶႃႈၼေႃႈ။ ဝီႇတီႇဢူဝ်ႇဢၼ်ၼႆႉ ၶႃႈတေထၢႆႇၵူႈတွၼ်ႈ ၶႃႈတေထၢႆႇၵူႈတွၼ်ႈ ထၢႆႇႁႂ်ႈမၼ်းၸေးၸေးၼႆႉၶႃႈၼေႃႈ။ ႁႂ်ႈမၼ်းပေႃးႁူႉ ႁဵတ်းၸွမ်းလႆႈၵမ်းလဵဝ် တႃႇတေဝႃႈ ႁဵတ်းၽၵ်းသူမ်ႈယဝ်ႉ ဢမ်ႇသူမ်ႈ ဢၼ်ဝႃႈၼၼ်ႉ။ ပေႃးဝႃႈတူၺ်းငဝ်းႁၢင်ႈသဵင် တူၺ်းဝီႇတီႇဢူဝ်ႇဢၼ်ၼႆႉ သုတ်းယဝ်ႉၼႆ ဢၼ်ဝႃႈႁဵတ်းၽၵ်းသူမ်ႈယဝ်ႉ ဢမ်ႇသူမ်ႈ ဢၼ်ဝႃႈၼၼ်ႉ မၼ်းတေဢမ်ႇမီးယဝ်ႉၼႆၶႃႈၼေႃႈ။ ပေႃးဝႃႈႁဵတ်းၸွမ်းတီႈၶႃႈႁဵတ်း တီႈၶႃႈထၢႆႇၵႂႃႇၼႆႉၼႆၶႃႈၼေႃႈ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႃးတူၺ်းၸွမ်းၵၼ်ၶႃႈ။ ၶႃႈ ၼႆႉၶႃႈ ၽၵ်းၵၢတ်ႇၵေႃႈ ၽၵ်းၵၢတ်ႇမဵဝ်းၵဝ်ႇမၼ်းၵူၺ်းၼႆၶႃႈၼေႃႈ။ ၽၵ်းၵၢတ်ႇ တေပဵၼ် ၽၵ်းၵၢတ်ႇၶူမ်ၼႆၶႃႈၼေႃႈ။ ၸႂ်ႉၽၵ်းၵၢတ်ႇၼႆႉ ဢၼ်ၼႆႉၵေႃႈ ၶႃႈလၢင်ႉဝႆႉၶႅမ်ႉလႅပ်ႈယဝ်ႉၼႆၶႃႈၼေႃႈ။ လင်သုတ်းၵေႃႈ သွႆးၽၵ်းၵၢတ်ႇမၼ်းၼႆၶႃႈၼေႃႈ။ ၶႂ်ႈသွႆးၶဵဝ်ႈၶဵဝ်ႈႁႃႉ သွႆးၵႅမ်ႈၵႅမ်ႈ ဢမ်ႇပဵၼ်သင်ၼႆၶႃႈၼေႃႈ။ ယူႇတီႈႁဝ်းၵျိူၵ်ႈၼႆၶႃႈၼေႃႈ။ တႄႇဝႃႈ ပေႃးဝႃႈႁဝ်းသွႆးၵႅမ်ႈ မၼ်းၵေႃႈတေၼူတ်ႈယၢပ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈတေလႆႈၼူတ်ႈ ႁႂ်ႈမၼ်းၸမ်ႉၸမ်ႉၼႆၶႃႈၼေႃႈ။ ပေႃးမၼ်းၸမ်ႉၼႆ မၼ်းတေဢမ်ႇသူမ်ႈၼႆၶႃႈၼေႃႈ။ မၼ်းတေၸၢင်ႈၼဝ်ႈၼႆၶႃႈၼေႃႈ။ ႁဝ်းတေလႆႈၼူတ်ႈႁႂ်ႈၽၵ်းၵၢတ်ႇမၼ်းၸမ်ႉၸမ်ႉၼႆၶႃႈ။ တူၺ်းၸွမ်းတေႃႇပေႃးသုတ်းၼႆၶႃႈၼေႃႈ။ ၵူၼ်းတီႈ ၽႂ်တီႈဢၼ်ဢမ်ႇပႆႇမေႃႁဵတ်း ၶႂ်ႈႁဵတ်းၵိၼ် ဢမ်ႇပႆႇမေႃႁဵတ်းၼႆၶႃႈၼေႃႈ။ တႄႇသင်ဝႃႈမေႃႁဵတ်းယဝ်ႉၼႆၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၶၢမ်ႈၵႂႃႇတူၺ်းငဝ်းႁၢင်ႈသဵင်ဝီႇတီႇဢူဝ်ႇ တၢင်ႇဢၼ်လႆႈၼႆၶႃႈၼေႃႈ။ ပေႃးဝႃႈတူၺ်းဢၼ်ၼႆႉသုတ်းယဝ်ႉ တႃႇတေဝႃႈမေႃႁဵတ်း ႁဵတ်းယဝ်ႉဢမ်ႇသူမ်ႈ ဢၼ်ဝႃႈၼၼ်ႉ ဢမ်ႇမီးၼႆၶႃႈၼေႃႈ။ ႁဵတ်းၵိၼ်ငၢႆႈၶႃႈ ၸဵဝ်းသူမ်ႈၼႃႇၶႃႈ။ ယူႇတၢင်းမိူင်းထႆးၼႆႉၵေႃႈ ပိူဝ်ႈဝႃႈမၼ်းမႆႈၼႆၶႃႈၼေႃႈ။ 3-4 ဝၼ်းၵေႃႈ သူမ်ႈယဝ်ႉၼႆၶႃႈၼေႃႈ။ ပေႃးဝႃႈပဵၼ်ၽၵ်းသူမ်ႈၼမ်ႉၼႆႉ ယဝ်ႉၵေႃႈ သင်ဝႃႈၽႂ်ထုၵ်ႇၸႂ် ငဝ်းႁၢင်ႈသဵင်ဝီႇတီႇဢူဝ်ႇ တီႈၶႃႈႁဝ်းႁဵတ်းလူင်းၵႂႃႇၼႆႉ ပေႃးဝႃႈၸိူင်ႉၼႆၸိုင် ယႃႇလိုမ်းတဵၵ်းတိတ်းတၢမ်းပၼ်ၼႆၶႃႈၼေႃႈ။ တဵၵ်းတိတ်းတၢမ်းပၼ်ဢိတ်းၼိုင်ႈ တဵၵ်းသပ်ႉသၶရၢႆႉ ဢၼ်ဝႃႈၼၼ်ႉၶႃႈၼေႃႈ။ ၶႃႈတေလႆႈမီးႁႅင်းၸႂ်ၼႆၶႃႈၼေႃႈ။ ဢၵူဝ်းတႆးၵေႃႉတႆးသေႈ ပေႃႈမႄႈပီႈၼွင်ႉၶဝ်ၵူႈၵေႃႉၼႆၶႃႈၼေႃႈ။ ၽၵ်းၵၢတ်ႇတီႈႁဝ်းသွႆးဝႆႉ ၼႆႉၼႃႇၶႃႈ။ ၼႆႉၶႃႈ ၽၵ်းၵၢတ်ႇတီႈၶႃႈသွႆးဝႆႉၼၼ်ႉၼႃႇၶႃႈၼေႃႈ။ တီႈတေႁဵတ်းၽၵ်းသူမ်ႈၼႆႉၼႃႇၶႃႈၼေႃႈ။ ၼႆႉၶႃႈ ဝၢတ်ႇၼိုင်ႈၼႃႇၶႃႈ။ မွၵ်ႈၵႃႈၼႆႉၼိုင်ႈၼႆၼေႃႈ။ ပေႃးတူၺ်းလႆႈၼမ်ၼႃႇ ပေႃးမၼ်းၼူတ်ႈလႆႈ တေၵိုတ်းဢိတ်းဢွၼ်ႇၼိုင်ႈၵူၺ်းၼႆၶႃႈၼေႃႈ။ ၶႃႈ ၼႆႉၶႃႈ ၽၵ်းၵၢတ်ႇႁဝ်းၼႆႉၶႃႈၼေႃႈ။ ၵိရိယႃႇမၼ်းၵေႃႈ မီးသင်ၼႆၶႃႈ၊ မီးၵိူဝ်ၵူၺ်းၼႆၶႃႈၼေႃႈ၊ သႂ်ႇၵိူဝ်လၢႆလၢႆၵူၺ်းၼႆၶႃႈၼေႃႈ။ သႂ်ႇၵိူဝ် တေလႆႈၼူတ်ႈငၢႆႈ ႁႂ်ႈၼမ်ႉၽၵ်းၵၢတ်ႇမၼ်းဢွၵ်ႇၼႆၶႃႈၼေႃႈ။ ႁႂ်ႈၼမ်ႉၽၵ်းၵၢတ်ႇမၼ်းဢွၵ်ႇ။ ယဝ်ႉၵေႃႈ တေၼူတ်ႈယဝ်ႉၼႆၶႃႈၼေႃႈ၊ မိုဝ်းၵေႃႈလၢင်ႉယဝ်ႉၼႆ ၸႂ်ႉမိုဝ်းဝႆႉ။ ၼူတ်ႈႁႂ်ႈမၼ်းၸမ်ႉၸမ်ႉၼႆၶႃႈ၊ ၼူတ်ႈႁႅင်းႁႅင်းၶႃႈ၊ ၼူတ်ႈႁႂ်ႈၽၵ်းၵၢတ်ႇမၼ်းၸမ်ႉၸမ်ႉၼႆၶႃႈ။ ပေႃးဝႃႈမၼ်းၸမ်ႉ မၼ်းတေဢမ်ႇသူမ်ႈၼႆၶႃႈၼေႃႈ၊ မၼ်းတေၼဝ်ႈၼႆၶႃႈ။ မၼ်းၵေႃႈၵူၼ်ႈယူႇၼႆႉ။ မိူဝ်ႈၵူၼ်းယဝ်ႉ။ ၼႆႉၶႃႈ ငူတ်ႈၸမ်ႉၸမ်ႉၼႆႉၶႃႈ။ ၼႆႉၶႃႈ ၼမ်ႉၽၵ်းၵၢတ်ႇမၼ်းဢွၵ်ႇယဝ်ႉၼႆႉၶႃႈ ၼႆႉၶႃႈ။ တႄႇဝႃႈၼႆႉပႆႇလႆႈၼႆႉၶႃႈၼေႃႈ၊ ၼႆႉၶႃႈ ပႆႇလႆႈ ႁဝ်းၶႃႈတူၺ်းတူၺ်းၸွမ်း မၼ်းပဵၼ်ၵၢၼ်ႈၽၵ်းၵၢတ်ႇမၼ်းၼႆႉၼႆႉၶႃႈ ၼႆႉၶႃႈ မၼ်းယင်းတိုၵ်ႉၶၢဝ်ၶၢဝ်ယူႇၼႆႉၶႃႈ ၼႆႉၶႃႈ။ မၼ်းတိုၵ်ႉၶၢဝ်ၶၢဝ်ယူႇဢိတ်းၼိုင်ႈၶႃႈၼေႃႈ၊ ၸွင်ႇႁၼ်ႁူႉ ၸွင်ႇမၼ်းၸႅင်ႈလီႁူႉၶႃႈၼေႃႈ။ ၼႆႉၶႃႈ မၼ်းပႆႇၸမ်ႉလီၼႆႉၶႃႈၼႃႈ၊ လဵၵ်းၵၢၼ်ႈမၼ်းၼႆႉၶႃႈၼႃႈ။ ၼႆႉၶႃႈ ၼူတ်ႈၸမ်ႉၸမ်ႉၼႆႉၶႃႈ၊ ၼူတ်ႈႁႂ်ႈမၼ်းၸမ်ႉၸမ်ႉၼႆႉၶႃႈ၊ တႃႇတေဢမ်ႇသုမ်းမၼ်းဢမ်ႇမီးၼႆႉၶႃႈၼေႃႈ။ ၼူတ်ႈၸမ်ႉၸမ်ႉ ၵမ်းၼိုင်ႈ ႁဝ်းၶႃႈတေမႃးသႂ်ႇၽွင်ၶဝ်ႈထႅင်ႈၼႆႉၶႃႈၼေႃႈ။ ပေႃးဝႃႈသႂ်ႇၽွင်ၶဝ်ႈသေ မၼ်းသုမ်းၼႆႉ မၼ်းၸႂ်ႈလၢႆးမၼ်းယဝ်ႉၼႆႉၶႃႈၼေႃႈ။ တႃႇတေဢမ်ႇသုမ်းမၼ်းဢမ်ႇမီးၼႆႉၶႃႈၼေႃႈ။ ၼႆႉၶႃႈ ၼူတ်ႈၸမ်ႉၸမ်ႉၼႆႉ ၼႆႉၶႃႈ ၼမ်ႉဢွၵ်ႇ ၸိူင်ႉၼႆၼႆႉ ၼႆႉၶႃႈ ၼႆႉၶႃႈ ၸမ်ႉလီၼႆယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈယဝ်ႉၼႆႉၶႃႈၼေႃႈ။ ၶႃႈတေသႂ်ႇဢွမ်ယဝ်ႉၼႆႉၶႃႈၼေႃႈ။ ၶႃႈတေသႂ်ႇဢွမ် သႂ်ႇဢႅပ်ႇဝႆႉၼႆႉၶႃႈၼေႃႈ။ ၶႂ်ႈသႂ်ႇထူင်ၵေႃႈ ပဵၼ်သင်ၼႆႉၶႃႈ။ ၶႅမ်ႉၼႆယဝ်ႉၶႃႈ။ ဢေႃႈၶႃႈ ယဝ်ႉၵေႃႈ ၼႆႉၶႃႈ ႁဝ်းၶႃႈတေမႃးသႂ်ႇဢွမ်ၼႆႉၶႃႈၼေႃႈ။ ဝၢႆးသေႁဝ်းၶႃႈ ၼူတ်ႈၶႅမ်ႉလႆႈယဝ်ႉ ၼူတ်ႈလႆႈလီယဝ်ႉၼႆႉၶႃႈၼေႃႈ။ ၼူတ်ႈၸမ်ႉလီယဝ်ႉ ႁဝ်းၶႃႈတေမႃးသႂ်ႇဢွမ်ဝႆႉၼႆႉၶႃႈၼေႃႈ။ ဢၼ်တီႈၼမ်ႉၽၵ်းၵၢတ်ႇၼႆႉ ၶႃႈတေဢမ်ႇဢဝ်ၼႆႉၶႃႈၼေႃႈ။ တႄႇဝႃႈ ၶႃႈတေၼူတ်ႈဢဝ်ၼမ်ႉဢွၵ်ႇ ၶႃႈတေဢဝ်ၼမ်ႉၽၵ်းၵၢတ်ႇမၼ်းဢွၵ်ႇသေၼႆႉၶႃႈ။ ယဝ်ႉၵေႃႈသႂ်ႇ ဢၼ်တေလႆႈၽၢင်ႉတႄႉၵေႃႈၶိုဝ်း ယႃႇပေႁႂ်ႈမၼ်းၵူဝ်ၼမ်ႉမၼ်းၼႆႉၶႃႈၼေႃႈ၊ ယႃႇပေႁႂ်ႈမၼ်းမီးၼမ်ႉမၼ်းၼႆႉၶႃႈၼေႃႈ။ ဝၼ်းၼႂ်းဢွမ်ႁဝ်း ဝၼ်းၼႂ်းဝၢၼ်ႇႁဝ်း ၸိူဝ်းၼႆႉၼႆႉၶႃႈၼေႃႈ။ ပေႃးဝႃႈမၼ်းၵူဝ်ၼမ်ႉမၼ်း မၼ်းမီးၼမ်ႉမၼ်းၼႆ မၼ်းတေဢမ်ႇသူမ်ႈၼႆႉၶႃႈၼေႃႈ။ မိုဝ်းပေႃးဢူၼ်ႈၼႆႉၼႃႇ ၼူတ်ႈမိုဝ်းပေႃးဢူၼ်ႈၼႆႉၼႃႇ။ ၼႆႉၶႃႈ မိူဝ်ႈၵႆႈၽၵ်းၵၢတ်ႇ တဵမ်ဝၢၼ်ႇဢၼ်ၼႆႉဝႆႉၼႆႉၶႃႈ ၼႆႉၶႃႈ ၼူတ်ႈယဝ်ႉၵေႃႈ လႆႈၵႃႈၼႆႉၼိုင်ႈၵူၺ်းၼႆႉ ၼႆႉၶႃႈ လႆႈၵႃႈၼႆႉၼိုင်ႈၵူၺ်းၼႆႉၶႃႈ။ ၼႆႉၵေႃႈ သိုဝ်ႉမႃးတႃႇငိုၼ်း 30 ဝၢတ်ႇၵူၺ်းၼႆႉၶႃႈ ၼႆႉၶႃႈ ၵႃႈၶႂ်ႈၵိၼ်ယဝ်ႉၶႃႈ ၼႆႉၶႃႈ ၼမ်ၼႃႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ၽၵ်းၵၢတ်ႇသူမ်ႈႁဝ်းၶႃႈ သႂ်ႇဢွမ်ဝႆႉယဝ်ႉၼႆႉၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈတေမႃးသႂ်ႇၼမ်ႉၶဝ်ႈၼႆႉၶႃႈၼေႃႈ။ ႁဝ်းၶႃႈတေသႂ်ႇၼမ်ႉၶဝ်ႈၼႆႉၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ ဝႃႈၶႃႈသႂ်ႇၼမ်ႉၶဝ်ႈၸိူင်ႉႁိုဝ်ၼႆႉၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၼႆႉၶႃႈၼေႃႈ။ မၢင်ၵေႃႉၵေႃႈ သႂ်ႇၼမ်ႉၶဝ်ႈ တီႈႁဝ်းလၢင်ႉၶဝ်ႈၼၼ်ႉသေ တီႈႁဝ်းတေႁုင်ၶဝ်ႈလၢင်ႉသေ ဢဝ်မႃးသႂ်ႇ ၸိူင်ႉၼၼ်ၵေႃႈမီးၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ဢဝ်ၼမ်ႉၶဝ်ႈတီႈႁဝ်းႁုင်ၼၼ်ႉ ႁဝ်းႁုင်ယဝ်ႉယဝ်ႉ ပေႃးမႅၼ်ႈတၢင်းမိူင်းႁဝ်းၼေႃႈ ႁဝ်းၶႃႈႁုင်ယဝ်ႉ မၼ်းတေမီးၼမ်ႉၶဝ်ႈ တီႈမိူဝ်ႈၶဝ်ႈပႆႇသုၵ်းၼၼ်ႉ ဢဝ်မႃးသႂ်ႇၵေႃႈမီးၼႆႉၶႃႈၼေႃႈ။ တႄႇဝႃႈၶႃႈတႄႉၵေႃႈ ဢၼ်ၼႆႉၶႃႈ ၶႃႈတေသႂ်ႇၽွင်ၶဝ်ႈ မၼ်းပဵၼ်ၽွင်ၶဝ်ႈ ဢၼ်ၼႆႉပဵၼ်ၽွင်ၶဝ်ႈၸဝ်ႈၼႆႉၶႃႈၼေႃႈ။ ၶႃႈတေသႂ်ႇၽွင်ၶဝ်ႈၸိူင်ႉၼႆၼႆႉၶႃႈၼေႃႈ။ ၶႃႈတေမႃးတူမ်ႈဢွၼ်တၢင်းၼႆႉၶႃႈၼေႃႈ။ ယဝ်ႉၵေႃႈတေသႂ်ႇၼႆႉၶႃႈ။ ၶႃႈ မႃးတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၼႆႉၶႃႈ ၼမ်ႉလိပ်းၼႆႉၶႃႈၼေႃႈ၊ ၼမ်ႉလိပ်း သႂ်ႇၼမ်ႉလိပ်းၵွၼ်ႇၼႆႉၶႃႈ။ ၼမ်ႉၼႆႉ ယူႇတီႈႁဝ်းၶႃႈ ၶႂ်ႈသႂ်ႇၵူၺ်းၼႆၶႃႈၼေႃႈ။ ႁဝ်းၶႃႈၶႂ်ႈသႂ်ႇ ႁဝ်းၶႃႈၵျိူၵ်ႈၽၵ်းၵၢတ်ႇသူမ်ႈ ႁႂ်ႈမၼ်းမီးၼမ်ႉၼမ်ၼမ်ၼႆၵေႃႈ ႁဝ်းၶႃႈသႂ်ႇၼမ်ႉၼမ်ၼမ်၊ ႁဝ်းၶႃႈဢမ်ႇၵျိူၵ်ႈႁႂ်ႈမၼ်းမီးၼမ်ႉၼမ်ၼႆၵေႃႈ ႁဝ်းၶႃႈၵေႃႈ ဢမ်ႇလူဝ်ႇသႂ်ႇၼမ်ၼႆၶႃႈၼေႃႈ။ ၶႃႈတႄႉ ၶႃႈၵျိူၵ်ႈ မိူၼ်ၼင်ႇဝႃႈ တင်းၼမ်ႉတင်းတူဝ်မၼ်း ႁႂ်ႈမၼ်းပဵင်းပဵင်းၵၼ်ၼႆၶႃႈၼေႃႈ။ ၶႃႈၵေႃႈသႂ်ႇၼမ်ႉၼမ်ဢိတ်းၼိုင်ႈၼႆၶႃႈ။ သႂ်ႇၼမ်ႉယဝ်ႉၵေႃႈယဝ်ႉၼႆၶႃႈ။ ၽွင်ၶဝ်ႈၼႆၶႃႈ ၶႃႈသႂ်ႇ ဢၼ်ၼႆႉပဵၼ်ၽွင်ၶဝ်ႈၸဝ်ႈၼႆၶႃႈၼေႃႈ။ ၽွင်ၶဝ်ႈၸဝ်ႈၵေႃႈလႆႈ ၽွင်ၶဝ်ႈၼဵဝ်ၵေႃႈလႆႈၼႆၶႃႈ။ ၽွင်ၶဝ်ႈဢီႈသင်ၵေႃႈလႆႈမူတ်းၼႆၶႃႈၼေႃႈ။ ဢိတ်းၵေႃႈပေႃးယဝ်ႉၶႃႈ။ ၵေႃႈတေၶူၼ်ႉ ၼႆႉၵေႃႈ လၢင်ႉမေႃႈ ပေႃးႁဝ်းၶႃႈတေတူမ်ႈၼႆ လၢင်ႉမေႃႈမၼ်း ႁႂ်ႈမၼ်းမူတ်းသႂ်ဢိတ်းၼိုင်ႈ ယႃႇႁႂ်ႈမေႃႈမၼ်းၵူၼ်ၼမ်ႉမၼ်းၼႆၶႃႈၼေႃႈ။ ပေႃးမၼ်းၵူၼ်ၼမ်ႉမၼ်းၼႆ မၼ်းတေၽၵ်းၵၢတ်ႇႁဝ်းတေဢမ်ႇသူမ်ႈၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၶူၼ်ႉၽွင်ၶဝ်ႈမၼ်း ႁႂ်ႈမၼ်းတင်းၼမ်ႉ ႁႂ်ႈတင်းၽွင်ၶဝ်ႈ ႁႂ်ႈမၼ်းပေႃးလႅဝ်ယဝ်ႉ ၸင်ႇၵွႆႈမႃးတူမ်ႈၼႆၶႃႈၼေႃႈ။ ပေႃးဝႃႈၼမ်ႉမၼ်း ႁဝ်းတူမ်ႈၼမ်ႉမၼ်းမႆႈယဝ်ႉ ၼမ်ႉမၼ်းႁွၼ်ႉယဝ်ႉ ႁဝ်းၸင်ႇၵွႆႈမႃးသႂ်ႇၽွင်ၶဝ်ႈၼႆ ၽွင်ၶဝ်ႈမၼ်းတေဢမ်ႇယၢႆႈ ၽွင်ၶဝ်ႈမၢင်ဢၼ် ၽွင်ၶဝ်ႈမၼ်းတေပဵၼ်ၵွၼ်ႈပဵၼ်ၵွၼ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉၶႃႈ မၼ်းလႅဝ်လီယဝ်ႉၼႆၶႃႈၼေႃႈ။ ၼႆႉၶႃႈ မၼ်းတေလႅဝ်ငၢႆႈၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈႁဝ်းတူမ်ႈၽွင်ၶဝ်ႈၼႆႉၼႆၶႃႈၼေႃႈ ႁဝ်းၶႃႈတေလႆႈၶူၼ်ႉပၼ် ၶူၼ်ႉပၼ်ယူႇတႃႇသေႇၼႆၶႃႈၼေႃႈ။ ႁဝ်းၶႃႈတေလႆႈၶူၼ်ႉယူႇတႃႇသေႇ ပေႃးဝႃႈႁဝ်းဢမ်ႇၶူၼ်ႉၼႆ မၼ်းတေၸၢင်ႈပဵၼ်ၵွၼ်ႈပဵၼ်ဢီႈသင်ပႅတ်ႈၼႆၶႃႈၼေႃႈ။ တႄႇဝႃႈ ပေႃးမၼ်းပႆႇမႆႈတႄႉ မၼ်းပဵၼ်သင်ၼင်ႇၵဝ်ႇၼႆၶႃႈၼေႃႈ။ ပေႃးၼမ်ႉမၼ်းမႆႈယဝ်ႉ ႁဝ်းၶႃႈတေလႆႈၶူၼ်ႉပၼ်ႁႂ်ႈၼႆၼႆၶႃႈ။ ၼႆၶႃႈ ၼမ်ႉမၼ်း ၼမ်ႉႁဝ်းၵေႃႈမႆႈမႃးယဝ်ႉၼႆၶႃႈၼေႃႈ။ တႃႇတေဢမ်ႇသူမ်ႈမၼ်းဢမ်ႇမီးၼႆၶႃႈၼေႃႈ။ ပေႃးဝႃႈႁဵတ်းၸိူင်ႉၼႆၼႆႉ ႁဵတ်းမိူၼ်ၼင်ႇၶႃႈႁဵတ်းၼႆႉ တႃႇတေဢမ်ႇသူမ်ႈမၼ်းဢမ်ႇမီးၼႆၶႃႈၼေႃႈ။ တႃႇတေဝႃႈႁဵတ်းၽၵ်းၵၢတ်ႇသူမ်ႈယဝ်ႉဢမ်ႇသူမ်ႈၼႆၼၼ်ႉ မၼ်းဢမ်ႇမီးၶႃႈ ႁဵတ်းၼႆတႄႉ။ တႄႇပေႃးဝႃႈႁဝ်းၶႃႈဢမ်ႇသႂ်ႇၼမ်ႉၶဝ်ႈၼႆ မၢင်ပွၵ်ႈမၢင်လႂ် မၼ်းတေဢမ်ႇသူမ်ႈၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ တႄႇပေႃးဝႃႈႁဝ်းၶႃႈသႂ်ႇၼမ်ႉၶဝ်ႈၸိူင်ႉၼႆၼႆ တႃႇတေဢမ်ႇသူမ်ႈမၼ်းဢမ်ႇမီးၼႆၶႃႈ တိုၼ်းလႆႈၵိၼ်။ ၼႆၶႃႈ ပေႃးဝႃႈတူမ်ႈမႃးၵမ်းၼိုင်ႈယဝ်ႉၵေႃႈ ၼမ်ႉၶဝ်ႈမၼ်းၶႂ်ႈၸမ်သုၵ်းယဝ်ႉၼႆ မၼ်းတေၶႂ်ႈသႂ်သႂ်ဝႆႉၼႆၶႃႈၼေႃႈ။ မၼ်းတေမူၼ်ႈမူၼ်ႈ မိူၼ်မိူဝ်ႈႁဝ်းၸႃႉတေသႂ်ႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ တူမ်ႈၼႆႉၼိုင်ႈၵေႃႈ ပေႃးယဝ်ႉၼႆၶႃႈၼေႃႈ၊ မၼ်းၵေႃႈသုၵ်းယဝ်ႉၼႆၶႃႈၼေႃႈ၊ ၶဝ်ႈၼမ်ႉၶဝ်ႈသုၵ်းယဝ်ႉၼႆၶႃႈ၊ ၼႆႉၼိုင်ႈၵေႃႈ ပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ တေဝႆႉႁႂ်ႈမၼ်းၵတ်းယဝ်ႉ ႁဝ်းၶႃႈၸင်ႇၵွႆႈ မိူဝ်ႈၵႆႈထၢႆႇယူႇလီလီယဝ်ႉၵေႃႈ ထူဝ်းရသပ်းမၼ်းဢွၵ်ႇပႅတ်ႈၼႆၶႃႈၼေႃႈ။ ဝႆႉႁႂ်ႈမၼ်းၵတ်းၵွၼ်ႇ ယဝ်ႉၵေႃႈ ၸင်ႇၵွႆႈထွၵ်ႇသႂ်ႇၼႂ်းၽၵ်းၵၢတ်ႇသူမ်ႈ တီႈႁဝ်းၼူတ်ႈဝႆႉမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ပေႃးဝႃႈမၼ်းဢမ်ႇၵတ်း ပေႃးဝႃႈၸိူင်ႉၼႆၸိုင် ၼမ်ႉၶဝ်ႈႁဝ်းၼႆႉ မၼ်းတိုၵ်ႉမႆႈယူႇ၊ ပေႃးဝႃႈၸိူင်ႉၼႆၸိုင် မၼ်းတေႁဵတ်းႁႂ်ႈၽၵ်းၵၢတ်ႇႁဝ်းသုၵ်းပႅတ်ႈ ပိူဝ်ႉပႅတ်ႈၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈၽၵ်းၵၢတ်ႇႁဝ်းပိူဝ်ႉပႅတ်ႈ သုၵ်းပႅတ်ႈၼႆၶႃႈၼေႃႈ။ ႁဝ်းၶႃႈတေဝႆႉ ႁႂ်ႈၼမ်ႉၶဝ်ႈႁဝ်းၼႆႉၵတ်းၵွၼ်ႇ ယဝ်ႉၵေႃႈ ၸင်ႇၵွႆႈထွၵ်ႇသႂ်ႇၼႂ်းၽၵ်းသူမ်ႈႁဝ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢုၼ်ႇဢိတ်းဢိတ်းၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ တႄႇပေႃးဝႃႈ ၼမ်ႉၶဝ်ႈႁဝ်းတိုၵ်ႉမႆႈယူႇ တိုၵ်ႉႁွၼ်ႉယူႇၼႆ မၼ်းတေသုၵ်းပႅတ်ႈ မၼ်းတေပိူဝ်ႉပႅတ်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ႁဝ်းၶႃႈ တေဝႆႉၵမ်းၼိုင်ႈၼႆၶႃႈၼေႃႈ ႁႂ်ႈမၼ်းၵတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ ၼမ်ႉၶဝ်ႈႁဝ်းၵေႃႈ ၵတ်းယဝ်ႉၼႆၶႃႈၼေႃႈ။ ၶႃႈတေမႃးသႂ်ႇၼႂ်းၽၵ်းၵၢတ်ႇၶႃႈၼႆႉယဝ်ႉၼႆၶႃႈၼေႃႈ။ ၵတ်းယဝ်ႉၶႃႈ ထွၵ်ႇသႂ်ႇ။ ဢၼ်ၼႆႉၼႆႉ ၶႃႈသႂ်ႇၶဝ်ႈမၼ်းၼမ်ပႅတ်ႈဢိတ်းၼိုင်ႈၼႆၶႃႈၼေႃႈ။ သႂ်ႇၶဝ်ႈမၼ်းၼမ်ပႅတ်ႈဢိတ်းၼိုင်ႈၼႆ ၼမ်ႉမၼ်းတၢင်ႇပႅတ်ႈဢိတ်းၼိုင်ႈၼႆၶႃႈၼေႃႈ ၼမ်ႉၶဝ်ႈ။ ဢေႃႈၶႃႈ ၼႆႉၶႃႈ သႂ်ႇၼမ်ႉၶဝ်ႈယဝ်ႉယဝ်ႉၼႆၶႃႈၼေႃႈ။ မိူဝ်ႈၵႆႈၶႃႈဝႃႈ ၶႃႈသႂ်ႇၼမ်ႉမၼ်းၼမ်ၼမ်ၶႃႈဝႃႈၼႆ ၵမ်းၼႆႉၼမ်ႉမၼ်းသမ်ႉပႆႇၼမ်ၼႆၶႃႈၼႃႈၶႃႈ။ ထွၵ်ႇသႂ်ႇယဝ်ႉၵေႃႈ တိုၵ်ႉမီးၵႃႈၼႆႉၼိုင်ႈၵူၺ်းၼႆၶႃႈ။ ၼမ်ႉမၼ်းတိုၵ်ႉဢေႇယူႇၶႃႈ တေသႂ်ႇၼမ်ႉထႅင်ႈၼႆၶႃႈၼေႃႈ။ ၶႃႈတေတူမ်ႈၼမ်ႉမႆႈသႂ်ႇၼႆၶႃႈၼေႃႈ။ တႄႇဝႃႈတေတူမ်ႈႁႂ်ႈမၼ်းဝႆႉ ႁႂ်ႈမၼ်းၵတ်းယဝ်ႉ ၸင်ႇဝႆႉသႂ်ႇၼႆၶႃႈၼေႃႈ။ တူမ်ႈၼမ်ႉယဝ်ႉၵေႃႈ ဝႆႉႁႂ်ႈမၼ်းၵတ်း ႁႂ်ႈမၼ်းဢုၼ်ႇဢုၼ်ႇယဝ်ႉၵေႃႈ ၸင်ႇဝႆႉမႃးထွၵ်ႇသႂ်ႇၼႆၶႃႈၼေႃႈ။ ၼမ်ႉမၼ်းဢေႇၼႃႇၼႆၶႃႈ ၼႆၶႃႈ မီးၼမ်ႉမၼ်းသေဢိတ်းၼႆၶႃႈၼေႃႈ။ မိူဝ်ႈၵႆႈၶႃႈဝႃႈ မၼ်းၼမ်ယဝ်ႉၼႆၶႃႈၼေႃႈ။ ၼႆႉၵေႃႈ သႂ်ႇၼမ်ႉထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၼမ်ႉမၼ်းဢေႇၼႃႇ မိူဝ်ႈၵႆႈၼႃႇၼႆၶႃႈ။ ၶူၼ်ႈတူၺ်း ၸွင်ႇ သႂ်ႇထႅင်ႈ သႂ်ႇထႅင်ႈ မူတ်း။ ၼႆႉၶႃႈ မိူၼ်ၼႆၼႆၶႃႈၼေႃႈ ၽၵ်းသူမ်ႈၼမ်ႉႁဝ်းၶႃႈ ၼႆႉၵေႃႈ ပိၵ်ႉၽႃမၼ်းဝႆႉ မွၵ်ႈ 3-4 ဝၼ်းၵေႃႈ လႆႈၵိၼ်ယဝ်ႉၼႆၶႃႈ ၼႆၶႃႈ။